ၽႂ် ပဵၼ်ၽႂ်လႃႇၼႆႉ။ ပဵၼ်သင်လႄႈ မႃးၼွၼ်းယူႇၼႃႈၽၵ်းတူႁဝ်းၼႆႉ။ ဢေႃႈ ၶႂၢင်းပၼ်ဢိတ်းၼိုင်ႈ ၶႂၢင်းပၼ်ဢိတ်းၼိုင်ႈ။ ႁဝ်းၼႆႉၵေႃႈ ဢမ်ႇၸႂ်ႈၵူၼ်းမိူၵ်ႈလိူင်ႇ၊ ႁဝ်းလႆႈမႃးႁဵတ်းလွင်ႈၼႃႈၵၢၼ်တီႈၼႆႈ။ ၵူၺ်းၵႃႈ မိူဝ်ႈလဵဝ် ငိုၼ်းႁဝ်းထုၵ်ႇယွၵ်ႇလႅၼ်ၵႂႃႇမူတ်း။ သူပၼ်ႁဝ်းၵူႈငိုၼ်း 1000 ၸွင်ႇလႆႈ၊ ႁဝ်းတေသိုဝ်ႉဝႂ်လူတ်ႉသေပွၵ်ႈမိူဝ်း။ သူတမ်းၸႂ်လႆႈယူႇ၊ ငိုၼ်းၼႆႉ မိူဝ်းၼႃႈ ႁဝ်းတေၶိုၼ်းတႅၼ်းသူယူႇၵူၺ်း။ သမ်ႉဝႃႈ ႁဝ်းဢမ်ႇႁူႉသူလၢတ်ႈပဵၼ်လွင်ႈတႄႉႁႃႉ လွင်ႈပွမ်ၵေႃႈ။ ၵူၺ်းၵႃႈ မီးၵူၼ်းတင်းၼမ် ထုၵ်ႇယွၵ်ႇလႅၼ်မႃး ႁဵတ်းၼႃႈၵၢၼ်တီႈၼႆႈမိူၼ်ၵၼ်။ သူၼႆႉၵေႃႈ ဢမ်ႇၸႂ်ႈၵေႃႉဢွၼ်တၢင်းသုတ်းၼင်ႇၵဝ်ႇ။ သူယွၼ်းၵူႈငိုၼ်းႁဝ်း ဢမ်ႇၸႂ်ႈဝႃႈဢမ်ႇလႆႈၼင်ႇၵဝ်ႇ။ ၵူၺ်းၵႃႈ သူၼႆႉၵေႃႈ ထုၵ်ႇလီႁဵတ်းသေလွင်ႈလွင်ႈယူႇ ဢမ်ႇၸႂ်ႈႁႃႉ။ ႁဵတ်းၼႆလႄႈ ပီႈၸွမ်းႁဝ်းမႃးလႄႈ။ တူၺ်းတီႈၼႆႈၵွၼ်ႇ၊ တီႈၼႆႈမီးတီႈသူၼ်။ သူႁဵတ်းၵၢၼ်ၸွႆႈႁဝ်းၵူႈဝၼ်း၊ ႁဝ်းၼႆႉၵေႃႈ တေၼပ်ႉပၼ်လၢႆးဝၼ်းသူယူႇၵူၺ်း။ မိူဝ်ႈလဵဝ် ပီႈႁဵတ်းၵၢၼ်လႆႈငိုၼ်းတဵမ် 1000 ယဝ်ႉ၊ ပီႈၼႆႉၵေႃႈ ပွၵ်ႈမိူဝ်းႁိူၼ်းလႆႈ။ ၸႂ်ႈတႄႉႁႃႉ၊ ယိၼ်းၸူမ်းသူတႄႉယဝ်ႉ။ ဢဝ်ၼမ်ႉၼၼ်ႉ ဢဝ်မႃးပၼ်ႁဝ်းလႄႈ။ ၼွင်ႉယိင်း၊ မိူဝ်ႈလဵဝ် ငိုၼ်းၼႆႉၵေႃႈ ႁဝ်းလႆႈတဵမ်ထူၼ်ႈယဝ်ႉ၊ ႁဝ်းၼႆႉၵေႃႈ ထုၵ်ႇလီပွၵ်ႈမိူဝ်းယဝ်ႉ။ ယိၼ်းၸူမ်း တွၼ်ႈတႃႇၵူႈၸိူဝ်ႉၵူႈလွင်ႈ။ ဢႄႇ ပီႈၵမ်းၵွၼ်ႇ။ တီႈႁဝ်းၼႆႉ မီးသၢႆၶေႃးၵူႈဢၼ်ၼိုင်ႈ၊ ပီႈဢဝ်ဝႆႉၽၢၵ်ႇၼိုင်ႈလႄႈ။ ယွၼ်းသူးဝႃႈ ႁႂ်ႈမၼ်းၸွႆႈၵႅတ်ႇၶႄပၼ်ပီႈ ပွၵ်ႈမိူဝ်းထိုင်ႁိူၼ်း။ ပေႃးၼၼ် ႁဝ်းတေၵႂႃႇယဝ်ႉ။ ၸိုဝ်ႈသူႁွင်ႉသင်လႃႇ။ ၸိုဝ်ႈႁဝ်းႁွင်ႉၼွင်ႉပႅင်း။ တီႈၼႆႈ မီးလႅၵ်ႈလၢႆႈပႅတ်ႈသေ။ ဢူၺ်း။ ၶႂၢင်းမၼ်းဢိတ်းၼိုင်ႈ ပီႈၸၢႆး၊ ၶႃႈဢမ်ႇလႆႈတင်ႈၸႂ်။ ပဵၼ်လွင်ႈသင်လႃႇၼႆႉ။ ဢမ်ႇပဵၼ်သင် ဢမ်ႇပဵၼ်သင်။ ၼွင်ႉယိင်း၊ ၶူဝ်းၶွင်သူတူၵ်းၼႆႉ။ ဝႂ်ဢွင်ႇပူၼ်ႉၸၼ်ႉ 10 လူးၼႆႉ။ ၼွင်ႉယိင်း၊ သူၵတ်ႉၶႅၼ်ႇတႄႉယဝ်ႉ။ ဢိူဝ်ႈ။ ယိၼ်းၸူမ်းယဝ်ႉၶႃႈ၊ ၼႆႉပဵၼ်ဝႂ်ဢွင်ႇၸၼ်ႉ 10 ၶႃႈ။ တေသိုပ်ႇၶိုၼ်ႈၸၼ်ႉၸွမ်ယဝ်ႉ၊ လႆႈဝႃႈ ၼွင်ႉယိင်းၵတ်ႉၶႅၼ်ႇတႄႉဢိူဝ်ႈ။ ဢိူဝ်ႈ ၸႂ်ႈယဝ်ႉ ပီႈၸၢႆး၊ မိူဝ်ႈၵႆႈၶႃႈတူၵ်းၺႃး ၸွင်ႇၸဵပ်းႁႅၼ်းၶႃႈႁႃႉ။ ဢမ်ႇပဵၼ်သင်။ ဢိူဝ်ႈ ၼွင်ႉယိင်း၊ မိူဝ်ႈလဵဝ် ဢွင်ႇပူၼ်ႉၸၼ်ႉ 10 ယဝ်ႉ ထုၵ်ႇလီယိၼ်းၸူမ်း ဢမ်ႇၸႂ်ႈႁႃႉ။ မိူဝ်ႈလဵဝ် ပဵၼ်သင်သမ်ႉမႃးႁႆႈယူႇ။ ဢမ်ႇပဵၼ်သင်ၵေႃႈ လီယဝ်ႉၶႃႈ၊ ၶႃႈတေယွၼ်းၵႂႃႇၵွၼ်ႇ။ ႁိူၺ်း။ ႁိူၺ်း ပေႃႈလဵင်ႉ၊ ၼႆႉပဵၼ်သၢႆၶေႃး ဢၼ်ပေႃႈလဵင်ႉသႂ်ႇယူႇသေႇသေႇၼၼ်ႉ ဢမ်ႇၸႂ်ႈႁႃႉ။ ၸႂ်ႈဢိူဝ်ႈ။ ၵူၺ်းၵႃႈဝႃႈ သၢႆၶေႃးၵဝ်ၵေႃႈ မီးယူႇတီႈၼႂ်းထူင်ၼႆႉလူး။ မိူၼ်ၵၼ်လီလီ။ ဢမ်ႇၼၼ်ၵေႃႈ မၼ်းပဵၼ် ဢၢႆႈၸွမ် မႂ်းၵႂႃႇပႂ်ႉၵဝ်တီႈၼိူဝ်လူတ်ႉလႄႈ။ ဢေႃႈၶႃႈ ပေႃႈလဵင်ႉ။ ပီႈၶႃႈ။ ၼွင်ႉ ၼႆႉပဵၼ် ဝႂ်ဢွင်ႇၸၼ်ႉ 10 လူးၼႆႉ။ ၼွင်ႉတွပ်ႇလႆႈယဝ်ႉ။ လီတႄႉယဝ်ႉၼွင်ႉ။ ပီႈယိၼ်းၸွမ်းၸွမ်းတႄႉတႄႉယဝ်ႉဝႃႈ။ ပီႈ ၶႃႈဢမ်ႇၶႂ်ႈသိုပ်ႇၶိုၼ်ႈၵႂႃႇထႅင်ႈယဝ်ႉ။ ပဵၼ်သင်လႃႇ။ လူဝ်ႇၶိုၼ်ႈၸၼ်ႉၸွမ်ၵူၺ်းယဝ်ႉ၊ ပဵၼ်သင်လႄႈ ဢမ်ႇၶႂ်ႈသိုပ်ႇၶိုၼ်ႈ။ ၼႃႈႁိူၼ်းႁဝ်းပဵၼ်ၸိူင်ႉၼႆ တေသိုပ်ႇၶိုၼ်ႈၵႂႃႇၵေႃႈ သမ်ႉတေမီးလွင်ႈသင်ပီႈ။ ႁဝ်းၼႆႉၵေႃႈ ဢမ်ႇမီးငိုၼ်းတႃႇတေသိုပ်ႇၶိုၼ်ႈ။ ပေႃးယဝ်ႉ မိူဝ်ႈၵႆႈၶႃႈပႆမႃးၸွမ်းတၢင်း လႆႈထူပ်းႁၼ်ပႃႈၵေႃႉၼိုင်ႈ။ မၼ်းလၢတ်ႈဝႃႈ သိုပ်ႇၶိုၼ်ႈၸၼ်ႉၸွမ်ၵေႃႈ ဢမ်ႇမီးလွင်ႈသင်၊ ၽႂ်တေဢွၵ်ႇၵႂႃႇႁဵတ်းၵၢၼ်လႃႈ။ ပေႃးယဝ်ႉ ႁႃၵေႃႉၵူႈသေ တႄႇပႂ်ႉပၢင်ၶႅၵ်ႇ။ ပီႈၼႆႉၵေႃႈ တေဢမ်ႇပေႃးလႆႈယၢပ်ႇၸႂ်ယဝ်ႉ။ ႁိူၺ်း ၼွင်ႉယႃႇပေၵႂႃႇထွမ်ႇပိူၼ်ႈလႃႈလီႈလၢတ်ႈၼႃႈ။ ၼွင်ႉၸွင်ႇတွင်းလႆႈဝႃႈ မိူဝ်ႈပေႃႈမႄႈႁဝ်းတိုၵ်ႉယူႇမိူင်းၵူၼ်း ၶဝ်ႁဵတ်းၸိူင်ႉႁိုဝ်လၢတ်ႈၼႄၼွင်ႉဝႆႉ။ ၶဝ်လၢတ်ႈဝႃႈ ၼွင်ႉလူဝ်ႇလႆႈၶတ်းၸႂ်သွၼ်လိၵ်ႈ၊ ၼွင်ႉလူဝ်ႇလႆႈၶတ်းၸႂ်ၶိုၼ်ႈၸၼ်ႉၸွမ်ၼႆႉ ႁႂ်ႈပေႃးဢွင်ႇပူၼ်ႉ။ မီးဢၼ်ၼႆႉဢၼ်လဵဝ်ၵူၺ်း ဢၼ်တေဢွၵ်ႇပူၼ်ႉၵႂႃႇလႆႈ တီႈၼႂ်းထိူၼ်ႇၼႂ်းပႃႇၼႆႉ။ ပဵၼ်ၸိူင်ႉႁိုဝ်ၵေႃႈ ၼွင်ႉလူဝ်ႇလႆႈသိုပ်ႇၶိုၼ်ႈ။ သမ်ႉဝႃႈ ပီႈထိုင်တီႈလႆႈ ၶၢႆမေႃႈၶၢႆဢၢင်ႇၵေႃႈ ပီႈ ပီႈတေႁႂ်ႈၼွင်ႉသိုပ်ႇၶိုၼ်ႈႁႃလႆႈ။ ၵူၺ်းၵႃႈပီႈ ၶႃႈဢမ်ႇၶႂ်ႈႁႂ်ႈပီႈလႆႈယၢပ်ႇၸႂ်။ ပီႈဢမ်ႇၵူဝ်လႆႈယၢပ်ႇၸႂ်။ လီယဝ်ႉ လွင်ႈၵႃႈၶိုၼ်ႈႁဵၼ်းၼႆႉ ၼွင်ႉဢမ်ႇလူဝ်ႇမႆႈၸႂ်။ ႁဵတ်းၼႆလႄႈ မိူဝ်ႈလဵဝ်ပီႈတေၵႂႃႇႁႃပႃႈႁဝ်းၶဝ်။ ႁဝ်းၼႆႉၵေႃႈပဵၼ်ပီႈၼွင်ႉၵၼ် ႁဵတ်းႁိုဝ်ၵေႃႈ ၶဝ်တေၸွႆႈထႅမ်ႁဝ်းယူႇၵူၺ်း။ ဝႂ်ဢွင်ႇၸၼ်ႉ 10 ၼႆႉ ပီႈတေဢဝ်ဝႆႉၵႂႃႇ ၼွင်ႉပႂ်ႉယူႇတီႈႁိူၼ်းၼႆႉလႄႈ။ ပီႈ။ ၼွင်ႉယိင်း လဵၼ်ႈဝႆးတႄႉယဝ်ႉဝႃႈ။ ၼႆႉၸွင်ႇမၼ်းၸႂ်ႈသၢႆၶေႃးၼွင်ႉယိင်းႁိုဝ်။ ၸႂ်ႈဢေႃႈ၊ ၼႆႉပဵၼ်သၢႆၶေႃးၶႃႈၵူၺ်း။ ယိင်းၸဵပ်းယဝ်ႉၼႃႇ၊ ၶႃႈတင်းဢမ်ႇႁူႉတူဝ်ဢေႃႈၼႆႉ။ သၢႆၶေႃးၼႆႉ ၼွင်ႉယိင်းသႂ်ႇမႃးၸဵမ်မိူဝ်ႈလဵၵ်ႉႁႃႉ၊ ဢမ်ႇၼၼ်ၵေႃႈ မီးၵူၼ်းပၼ်။ ဢေႃႈ သၢႆၶေႃးၼႆႉ ပီႈၼၢင်းၶႃႈပၼ်ၶႃႈၵူၺ်း။ ပီႈၼၢင်းၼွင်ႉပၼ်၊ ၵေႃႉမိူဝ်ႈၵႆႈၼႆႉ ၸွင်ႇမၼ်းၸႂ်ႈပီႈၼၢင်းၼွင်ႉႁိုဝ်။ ၸႂ်ႈယဝ်ႉ၊ ပဵၼ်သင်ၶႃႈလႃႇ။ ပဵၼ်ပီႈၼၢင်းၼွင်ႉၵေႃႈလီယဝ်ႉ၊ ပီႈတေၼင်ႈယူႇတီႈၼႆႈၵမ်းၼိုင်ႈ။ ဢေႃႈ လႆႈယူႇၶႃႈ။ ၼွင်ႉသၢမ်၊ ႁိူၺ်း ၼွင်ႉသၢမ်။ ၼၢင်းပႅင်း မီးလွင်ႈသင်လႃႇ။ ၼႃႉသၢမ် ၶႃႈမီးၶၢဝ်ႇလီ တႃႇတေလၢတ်ႈၼႄၼႃႉ။ ၶၢဝ်ႇလီ။ ၶၢဝ်ႇလီၼႆႉ ၵဝ်ႁူႉယူႇ၊ ၼွင်ႉယိင်းမႂ်း ဢွင်ႇပူၼ်ႉၸၼ်ႉ 10 ယဝ်ႉ ၸွင်ႇၸႂ်ႈ။ ၸႂ်ႈယဝ်ႉ။ ၼၼ်ႉၼႆႉ ဝႂ်ဢွင်ႇၸၼ်ႉ 10 မၼ်း။ ၼႃႈႁိူၼ်းႁဝ်းပဵၼ်ႁိုဝ်ၼႆၵေႃႈ ၼႃႉၼႆႉၵေႃႈႁူႉယူႇ။ ယွၼ်ႉၼၼ် ၶႃႈမႃးဝၼ်းမိူဝ်ႈၼႆႉ ၶႃႈၶႂ်ႈမႃးယွၼ်းၵူႈငိုၼ်းၼႃႉဢိတ်းၼိုင်ႈ။ ၼၢင်းပႅင်း မႂ်းမႃးၽိတ်းတီႈမၼ်းယဝ်ႉယူဝ်ႉ၊ မႂ်းမႃးယွၼ်းၵူႈငိုၼ်းၵဝ် ၵဝ်တေၵႂႃႇမီးငိုၼ်းတီႈလႂ်။ လီယဝ်ႉၶႃႈ၊ ၶႃႈတေၵႂႃႇထၢမ်တူၺ်း ႁိူၼ်းပႃႈၶမ်းၶဝ်ၵွၼ်ႇ။ ပႃႈၶမ်းသူ မၼ်းဢမ်ႇမီးႁိူၼ်း။ ဢမ်ႇၸႂ်ႈဝႃႈ ပႃႈၶမ်းသူၵူၺ်းဢမ်ႇမီးႁိူၼ်း၊ ၼႃႉမူၼ်းလႄႈ ၼႃႉထွၼ်းမႂ်းၵေႃႈ ဢမ်ႇယူႇႁိူၼ်း။ မိူဝ်ႈဝႃး ၶဝ်ၼႆႉၵေႃႈ လႆႈငိၼ်းၶၢဝ်ႇဢၼ်လွင်ႈၼႆႉယဝ်ႉ၊ ၶဝ်ၵူဝ်မႂ်းမႃးႁႃၵူႈငိုၼ်းၼႆလႄႈ ၶဝ်ၼႆႉၵေႃႈ ၸင်ႇလႆႈဢွၼ်ၵၼ်ၵႂႃႇႁႃလႄႇမူတ်းယဝ်ႉ။ ဢၼ်ၼႃႉလၢတ်ႈၼႆႉ ပဵၼ်လွင်ႈတႄႉႁႃႉၼႆႉ။ သင်ဝႃႈမႂ်းဢမ်ႇယုမ်ႇဢၼ်ၵဝ်လၢတ်ႈၼႆၵေႃႈ မႂ်းၵေႃႈၵႂႃႇတူၺ်းတီႈႁိူၼ်းၶဝ်ၵေႃႈႁူႉယဝ်ႉၼႃႇ။ ယႃႇပေဝႃႈၵဝ်ဝႃႈၼင်ႇၵဝ်ႇ၊ ၽူႈယိင်းဢွၼ်ႇၵူၺ်း သွၼ်လိၵ်ႈၼမ်တၢၼ်ႇလႂ်ၵေႃႈ ၸၢင်ႈၵႂႃႇမီးလွင်ႈသင်။ ပေႃးၵဝ်ဝႃႈတႄႉ တႃႉဢဝ်ဢၢႆႈၸၢင်ႈၼိူဝ်ႉၼၼ်ႉသေလႃႈ။ သမ်ႉဝႃႈဢသၢၵ်ႈမၼ်းယႂ်ႇၵႂႃႇဢိတ်းၼိုင်ႈၵေႃႈ ၵူၺ်းၵႃႈမၼ်းမီးငိုၼ်း၊ မၼ်းၸၢင်ႈတေလႅၵ်ႈလၢႆႈ ၸၢတ်ႈပၼ်သွင်ၶိူဝ်းပီႈၼွင်ႉလႆႈ။ ပေႃးယဝ်ႉ သမ်ႉဝႃႈၵဝ်ပၼ်ၶိူဝ်းၵူႈငိုၼ်းၵေႃႈ ၶိူဝ်းတေၶိုၼ်းတႅၼ်းၵဝ်လႆႈယူႇၼႄႇ။ ၼႃႉသၢမ် ၶႃႈႁူႉယဝ်ႉ၊ ၶႃႈယွၼ်းၵႂႃႇၵွၼ်ႇ။ ၼႃႉသွင် ၼႃႉသွင်ၶႃႈ။ ၼႃႉသွင် ၸွင်ႇယူႇႁိူၼ်းႁိုဝ်။ ဢမ်ႇၼၼ်ၵေႃႈ ၵႂႃႇလႄႇတၢင်ႇဝဵင်းမူတ်းတႄႉယဝ်ႉႁႃႉၼႆႉ။ ပေႃးဢမ်ႇၵူႈလႆႈငိုၼ်း ၵဝ်သမ်ႉတေႁဵတ်းႁိုဝ်။ ၼႃႉဢွၼ်ႇ ၼႃႉဢွၼ်ႇၶႃႈ။ ၶဝ်ဢွၵ်ႇၵႂႃႇတႄႉယဝ်ႉလူး။ ပဵၼ်ၽူႈယိင်းဢွၼ်ႇၵူၺ်း သွၼ်လိၵ်ႈတင်းၼမ်ၵေႃႈ ၸၢင်ႈၵႂႃႇမီးလွင်ႈသင်။ သမ်ႉဝႃႈၵဝ်ပၼ်သွင်ၶိူဝ်းၵူႈၵေႃႈ ၶိူဝ်းတေတႅၼ်းၵဝ်ၶိုၼ်းလႆႈၼႄႇ။ သမ်ႉဝႃႈၵဝ်ပၼ်သွင်ၶိူဝ်းၵူႈၵေႃႈ ၶိူဝ်းတေတႅၼ်းၵဝ်ၶိုၼ်းလႆႈၼႄႇ။ ဢီႇၼွင်ႉ ပီႈ ၶႂၢင်းပၼ်ဢိတ်းၼိုင်ႈၼႃႇၼွင်ႉ၊ ယွၼ်ႉပီႈဢမ်ႇလႆႈလွင်ႈၵူၺ်း။ ဢမ်ႇပဵၼ်သင်ပီႈ၊ တီႈတႄႉမၼ်း ၶႃႈၼႆႉၵေႃႈ ဢမ်ႇၶႂ်ႈသိုပ်ႇၶိုၼ်ႈၵႂႃႇထႅင်ႈယဝ်ႉ။ သမ်ႉသင်ၵေႃႈ ၶႃႈတေၸွမ်းဢူၺ်းၵေႃႉ ဢွၵ်ႇၵႂႃႇႁဵတ်းၵၢၼ်ၽၢႆႇၼွၵ်ႈၵေႃႈလႆႈယူႇ။ ၼွင်ႉပႅင်း ၸွင်ႇသူတိုၵ်ႉတွင်းႁဝ်းလႆႈ။ ပီႈပဵၼ် သူဢမ်ႇတွင်းႁဝ်းလႆႈယဝ်ႉႁႃႉ။ တူၺ်းသၢႆၶေႃးၼႆႉၵွၼ်ႇ၊ မိူဝ်ႈပူၼ်ႉမႃး 10 ပီ။ သၢႆၶေႃးသဵၼ်ႈၼႆႉ ႁဝ်းတွင်းလႆႈဝႃႈ ႁဝ်းလႆႈဢဝ်သၢႆၶေႃးၼႆႉ ပၼ်ပီႈၸၢႆးၵူၼ်းတူၵ်းတၢင်းၵေႃႉၼိုင်ႈ။ ႁဝ်းမႃးႁဵတ်းလွင်ႈၼႃႈၵၢၼ်တၢင်းၼႆႉ ၵူၺ်းၵႃႈ ငိုၼ်းႁဝ်းထုၵ်ႇပုၼ်ႈယွၵ်ႇလႅၼ်ၵႂႃႇမူတ်း။ သူပၼ်ႁဝ်းၵူႈငိုၼ်း 1000 ၸွင်ႇလႆႈ၊ ႁဝ်းတေသိုဝ်ႉၶႅပ်းဝၢဝ်းလူတ်ႉ။ သူတမ်းၸႂ်လႆႈယူႇ၊ ငိုၼ်းၼႆႉ မိူဝ်းၼႃႈႁဝ်းတေတႅၼ်းၶိုၼ်းၵူၺ်း။ ဢေႃႈ ပီႈပဵၼ်ၵူၼ်းၵေႃႉမိူဝ်ႈဝၼ်းၼၼ်ႉႁႃႉၼႆႉ။ ၸႂ်ႈယဝ်ႉ၊ ပေႃးတေလၢတ်ႈၵေႃႈ ပဵၼ်လွင်ႈဢမ်ႇလီၶႂ်ႈယုမ်ႇသေဢိတ်း။ ၸႂ်ႈယဝ်ႉ၊ ႁူင်းၵၢၼ်ႁဝ်းမီးတၢင်းၼႃႈၼႆႉၵူၺ်း။ မိူဝ်ႈၵႆႈႁဝ်းလႆႈထူပ်းၺႃးၼွင်ႉယိင်းသူ၊ မၼ်းလႆႈဢဝ်သၢႆၶေႃးၼႆႉတူၵ်း၊ ႁဝ်းတူၺ်းမိူၼ်ၶူဝ်းၶွင်သူဝႆႉ။ ယွၼ်ႉၼၼ် ႁဝ်းၼႆႉၵေႃႈ လႆႈၸွမ်းမႃး။ တီႈတႄႉၵေႃႈ ပဵၼ်ၸိူင်ႉၼႆလူး။ မိူဝ်ႈၵႆႈ ပီႈၼင်ႈယူႇတီႈၼၼ်ႈ ပီႈပႂ်ႉၶႃႈႁႃႉ။ ၸႂ်ႈယဝ်ႉ၊ ႁဝ်းမႃးတွပ်ႇတႅၼ်းၵုင်ႇမုၼ်။ တွပ်ႇတႅၼ်းၵုင်ႇမုၼ်။ ဝၼ်းၼၼ်ႉ သူပၼ်ႁဝ်းငိုၼ်း 1000၊ သင်ၸိူဝ်ႉဝႃႈ သူဢမ်ႇၸွႆႈထႅမ်ႁဝ်း မိူဝ်ႈလဵဝ် ႁဝ်းတေပဵၼ်ၸိူင်ႉႁိုဝ်ၵေႃႈ ဢမ်ႇႁူႉယဝ်ႉ။ ၸႂ်ႈယဝ်ႉ၊ တွၼ်ႈတႃႇတွပ်ႇတႅၼ်းၵုင်ႇမုၼ်သူ တီႈၼႂ်းၵၢတ်ႉငိုၼ်းၼႆႉ မီးယူႇငိုၼ်း 200,000၊ သူဢဝ်ဝႆႉလႄႈ။ ဢမ်ႇဢဝ် ဢမ်ႇဢဝ်၊ ၼႆႉမၼ်းၼမ်ႁႅင်းၼႃႇ။ မိူဝ်ႈဝၼ်းၼၼ်ႉ ႁဝ်းၸွႆႈထႅမ်သူၼႆၵေႃႈ ဢမ်ႇၸႂ်ႈဝႃႈ တွၼ်ႈတႃႇႁႂ်ႈပီႈမႃးတွပ်ႇတႅၼ်းႁဝ်း။ မိူဝ်ႈၽွင်းၼၼ်ႉ လွင်ႈတၢင်းၸိူင်ႉၼၼ် ၽႂ်ႁၼ်ၼႆၵေႃႈ ၵူၺ်းတေၸွႆႈထႅမ်ယူႇၵူၺ်း။ ၼွင်ႉပႅင်း၊ မိူဝ်ႈလဵဝ် လွင်ႈၼႃႈႁိူၼ်းသူ ႁဝ်းၼႆႉၵေႃႈ ႁူႉၸွမ်းတင်းသဵင်ႈယဝ်ႉ။ ပေႃးယဝ်ႉၵေႃႈ ၼွင်ႉယိင်းလူဝ်ႇသိုပ်ႇၶိုၼ်ႈၸၼ်ႉၸွမ် ဢမ်ႇၸႂ်ႈၼႄႇ။ ၵႃႈႁဵတ်းၼႆၵေႃႈ ဢမ်ႇပႆႇပေႃး၊ သူယႃႇပေထဵင်ၶိုၼ်းယူႇယဝ်ႉ။ ဢဝ်ဝႆႉလႄႈ။ လီယဝ်ႉ ပေႃးၼၼ်ၵေႃႈ ငိုၼ်းၼႆႉ ပႂ်ႉဝႃႈႁဝ်းၵူႈပီ ပီႈတမ်းၸႂ် ႁဝ်းတေၶိုၼ်းတႅၼ်းၶိုၼ်းယူႇၵူၺ်း။ လွင်ႈၼႆႉတႄႉ ဢမ်ႇလူဝ်ႇၼႅတ်ႈ။ ၸႂ်ႈယဝ်ႉ၊ လိူဝ်သေမႃးတွပ်ႇတႅၼ်းၵုင်ႇမုၼ်ယဝ်ႉ ႁဝ်းမီးထႅင်ႈလွင်ႈၼိုင်ႈ ၶႂ်ႈထၢမ်သူ။ လွင်ႈဢီႈသင်လႃႇ။ ႁဝ်းၶႂ်ႈထၢမ်သူဝႃႈ ၼွင်ႉပႅင်း၊ ႁဝ်းၶႂ်ႈထၢမ်သူဝႃႈ သူတႄႇၼႃႈႁိူၼ်းယဝ်ႉႁႃႉ။ ဢေႃႈ၊ ႁဝ်းဢမ်ႇပႆႇတႄႇၼႃႈႁိူၼ်း။ ႁဝ်းၼႆႉၵေႃႈ ဢမ်ႇမီးသင်၊ ပေႃးယဝ်ႉၵေႃႈ မီးၼွင်ႉယိင်းထႅင်ႈၵေႃႉၼိုင်ႈ လူဝ်ႇလႆႈတူၺ်းထိုင်။ ၶဝ်ၼႆႉၵေႃႈ ဝူၼ်ႉဝႃႈ ပေႃးဢဝ်ႁဝ်းယဝ်ႉ တေမီးလွင်ႈယၢပ်ႇၸႂ်၊ ပိူၼ်ႈၼႆႉၵေႃႈ ဢမ်ႇတူၺ်းႁၼ်ႁဝ်းလေႃႇ။ ၽႂ်လၢတ်ႈလႃႇ။ ၼၼ်ႉပဵၼ်ၵူၼ်းတၢင်ႇၵေႃႉၵူၺ်း၊ ႁဝ်းတႄႉ ဢမ်ႇၸႂ်ႈၸိူင်ႉၼၼ်။ သင်ဝႃႈသူၽွမ်ႉၸႂ်တႄႉ မႃးပဵၼ်ၵေႃႉႁၵ်ႉၵၼ်တင်းႁဝ်းၸွင်ႇလႆႈ။ ပီႈယႃႇပေယဝ်ႉယွၵ်ႇၶႃႈယူႇယဝ်ႉ။ ႁဝ်းသွင်ၵေႃႉ ပိူင်ႈၵၼ်ပေႃးပဵၼ်ထၼ်ႇၼႆႉ။ ႁဝ်းပဵၼ်ၽူႈယိင်းဝၢၼ်ႈၼွၵ်ႈၵူၺ်း၊ ပီႈသမ်ႉပဵၼ်ပေႃႈလဵင်ႉလူင်ပိူၼ်ႈၵေႃႉၼိုင်ႈ။ ပီႈပဵၼ်ၵူၼ်းယူႇတီႈသုင်၊ ႁဝ်းဢမ်ႇၵိုင်ႇတၢင်ႇၵၼ်တင်းပီႈ။ တေလၢတ်ႈလွင်ႈၵိုင်ႇတၢင်ႇ ဢမ်ႇၵိုင်ႇတၢင်ႇဢီႈသင်လႃႇ။ တီႈတႄႉမၼ်း ၼမ်ႉယၢတ်ႇႁဝ်းသွင်ၵေႃႉၼႆႉ ထူပ်းၺႃးၵၼ် ၸဵမ်မိူဝ်ႈပူၼ်ႉမႃး 10 ပီၼၼ်ႉယဝ်ႉ။ မိူဝ်ႈလဵဝ်ၵေႃႈ ထုၵ်ႇလီႁၼ်လွင်ႈတၢင်းမၼ်းယဝ်ႉ။ ႁဝ်းဝႃႈတႄႉ မၼ်းတေဢမ်ႇလီ။ ႁိုဝ်ပီႈ၊ ၶႃႈဝူၼ်ႉဝႃႈ ပီႈၸၢႆးၵေႃႉၼႆႉ မၼ်းပဵၼ်ၵူၼ်းလီ။ ပီႈမႄးဝူၼ်ႉတူၺ်းဢီႈလီသေၵွၼ်ႇၼႃႈ။ ပီႈ ဢမ်ႇလူဝ်ႇဝူၼ်ႉၼမ်သင်ယူႇယဝ်ႉ။ ၵူႈၵေႃႉ တေႁၼ်ထိုင်တၢင်းႁၵ်ႉႁဝ်းသွင်ၵေႃႉယူႇ ၸွင်ႇၸႂ်ႈၶႃႈ။